မႂ်ႇသုင်ၶႃႈၵေႃႈ ၶမ်ႈၼႆႉၵေႃႈ မႃးၵူႈသူတီႈလွႆၶမ်းၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉဝႃႈမႃးၶမ်ႈၼႃႇလႄႈ ၵူၼ်းၵေႃႈဢမ်ႇပေႃးမီးၼမ်ၶႃႈၼႆႉၼေႃႈ။ ၵူၼ်းတႄႉမီးဢိတ်းဢွတ်းၼႆႉၶႃႈ။ ၼႆႉၶႃႈ မိူၼ်ၼင်ႇတီႈႁၼ်ၼႆႉၶႃႈၼေႃႈ။ ၶဝ်တႄႉတၢင်းၼိူဝ်ၶႃႈ။ ၼႆႉၶႃႈ ၵူၼ်းတႄႉဢမ်ႇပေႃးၼမ်ၶႃႈၶႃႈၼႃႇ။ ယၢမ်းမၼ်းႁဝ်းမႃးၶမ်ႈၼႃႇလႄႈ ၵူၼ်းၵေႃႈဢေႇဢိတ်းၼႆႉၶႃႈၼေႃႈ။ မိူဝ်ႈၼႆႉယွၼ်ႉဝႃႈ ပဵၼ်လႆႈလိူၵ်ႈၵၢၼ်ၼႆလႄႈ လႆႈမႃးၼႆႉၶႃႈၼေႃႈ။ ယဝ်ႉၵေႃႈ ဢွၼ်ၵၼ်မႃးၵၢင်ၶမ်ႈဢဝ်ၼႆႉၶႃႈ။ မႃးၵၢင်ၶမ်ႈၵေႃႈ မိူၼ်ၼင်ႇႁၼ်ၼႆႉၶႃႈၼႃႇ။ ၵူၼ်းတႄႉဢမ်ႇပေႃးမီးဢၼ်ၶႂ်ႈ တႄႉၵေႃႈဢမ်ႇပဵၼ်သင်ၶႃႈ။ ဢွၼ်ၵၼ်ၶိုၼ်ႈဢဝ်ဝႆႈၽြႃးတၢင်းၼိူဝ်ၼႆႉၶႃႈၼေႃႈ။ ၶႃႈ မႃးၸွမ်းမၼ်းၵႂႃႇလႆႈၵေႃႈၶႃႈ။ မီးၽႂ်ယူႇၵဵင်းမႆႇၽွင်ႈ ၶမ်ႈၼႆႉမီးၽႂ်မႃးၽွင်ႈဢမ်ႇႁူႉၼေႃႈ။ ၵူၼ်းဢမ်ႇႁူႉၸၵ်းၽႂ်ၶႃႈၼႃႇ။ ပဵၼ်ၵူၼ်းတၢင်းလၢႆလၢႆ ဢမ်ႇႁူႉၸၵ်းၵၼ်။ ဢေႃႈ မႃးၶႃႈ တႄႉၵေႃႈၶႃႈ ဢွၼ်ၵၼ်ပႆဝႆႈၽြႃးတၢင်းၼိူဝ်ၶႃႈၼေႃႈ။ Let's go ပႆ ပႆၸွမ်းၶႃႈ။